ႁႃႈမဵဝ်း ႁူႉယဝ်ႉလီ ထွမ်ႇတၢင်းၼႆႉၶႃႈ။ ၼိုင်ႈ ႁူႉၸၵ်းတူဝ်ၵဝ်ႇ။ ႁဝ်းလူဝ်ႇႁူႉၵွၼ်ႇဝႃႈ ႁဝ်းပဵၼ်ၽႂ် လုၵ်ႉတီႈလႂ်မႃး ယိူင်းမၢႆႁဝ်းမီးသင် ၼႃႇ ၼႆႉ လူဝ်ႇလႆႈႁူႉ။ ပေႃးႁဝ်းဢမ်ႇႁူႉဝႃႈ ႁဝ်းပဵၼ်ၽႂ် လုၵ်ႉတီႈလႂ်မႃး ပိူၼ်ႈႁွင်ႉဝူဝ်းလိုမ်းတိၼ်။ ပေႃးဢမ်ႇႁူႉဝႃႈ ယိူင်းမၢႆႁဝ်းမီးသင် ႁဝ်းၶႂ်ႈလႆႈသင် ႁဝ်းၶႂ်ႈမီးသင် ႁဝ်းၶႂ်ႈပဵၼ်သင်ၼႆ ဢၼ်ၼႆႉပိူၼ်ႈႁွင်ႉဝႃႈ မိူၼ်ၶပ်းႁိူဝ်းသၢင်ႇၽေႃး ယူႇၼႂ်းၼမ်ႉပၢင်ႇလၢႆႇ ဢမ်ႇႁူႉတေၵႂႃႇတၢင်းလႂ်။ မိူၼ်ၶပ်းၵႃးယူႇၼိူဝ်တၢင်း ၵေႃႈဢမ်ႇႁူႉဝႃႈ ယိူင်းမၢႆတေၵႂႃႇၸူးတီႈလႂ်။ မိူၼ်ႁဝ်းၸႂ်ႉၸၢတ်ႈပၢၼ် ပႅတ်ႈလွၵ်ႇပႅတ်ႈလၢႆးၵႂႃႇ ယဝ်ႉၵႂႃႇဝၼ်းလႂ်ဝၼ်းၼၼ်ႉၼႃႇ။ ဢၼ်ၼႆႉၼႆႉ ၶႅမ်ႉၵႂၢမ်းၼၼ်ႉ ႁဝ်းလူဝ်ႇလႆႈႁူႉၸၵ်းတူဝ်ၵဝ်ႇ။ သွင် ႁူႉၶဝ်ႁူႉႁဝ်း။ တေႁဵတ်းသင်ၵေႃႈယဝ်ႉ လူဝ်ႇလႆႈႁူႉၶဝ်ႁူႉႁဝ်း။ ႁူႉၶဝ်ႁူႉႁဝ်း ပဵၼ်ႁိုဝ်လႃႇၼႆ ႁဝ်းလူဝ်ႇႁူႉဝႃႈ ၶဝ်ၶႂ်ႈလႆႈသင် ႁဝ်းလူဝ်ႇႁူႉဝႃႈ ႁဝ်းၶႂ်ႈလႆႈသင်။ ႁဵတ်းၸိူင်ႉလႄႈ တၢင်းဢၼ်ၶဝ်ၶႂ်ႈလႆႈ တၢင်းႁဝ်းၶႂ်ႈလႆႈၼႆႉ ႁိုင်ပေႃးၶဝ်ႈႁႃၵၼ်လႆႈ ႁိုင်ပေႃးၶဝ်ႈၸူးၵၼ်လႆႈ ႁိုင်ပေႃးမၢႆၵၼ်လႆႈ။ သၢမ် ႁူႉႁိုဝ်တႄႉ ႁူႉလွင်ႈသင် ႁူႉမဵဝ်းသင်ၵေႃႈ ႁူႉႁိုဝ်မၼ်းပဵၼ် ႁူႉႁိုဝ်တႄႉ။ ပေႃးႁူႉတႄႉတႄႉၼႆတႄႉ ၽႂ်ၵေႃႈထိုင်ပႄႉလႆႈၼေႃႈ။ ပေႃးႁူႉၸေႃႉၸႄႉၼႆတႄႉ မၼ်းပႄႉတၢင်းၽၢၼ်ၼႃႇ။ မိူၼ်တၢင်းႁဵတ်းၵၢၼ် ႁဵတ်းသင်ႁဵတ်းတႄႉတႄႉ ႁဵတ်းၸေႃႉၸႄႉ မၼ်းပႄႉတၢင်းၽၢၼ်ၼႃႇ။ ဢၼ်မိူၼ်ၵၼ်ၼႃႇ တၢင်းႁူႉၼႆႉၵေႃႈ ႁူႉၸၢင်ႈႁူႉတႄႉတႄႉ ဢမ်ႇလူဝ်ႇႁူႉၼမ် ဢမ်ႇလူဝ်ႇႁူႉၵူႈလွင်ႈ ၵေႃႈႁူႉမဵဝ်းလဵဝ်လႄႈ ႁူႉတႄႉတႄႉၼႆႉ ၵျႃႉသေပိူၼ်ႈၼေႃႈ။ သီႇ ႁူႉၽိတ်း ႁူႉၵႄႈလိတ်ႈ။ ၵူၼ်းႁဝ်း ဢမ်ႇႁဵတ်းၽိတ်း ဢၼ်ဝႃႈၼႆႉ မၼ်းဢမ်ႇမီးၽႂ် ပေႃးၵိူတ်ႇမႃးၼႂ်းၶူင်းၵၢင်ႁဝ်းၼႆႉ ဢမ်ႇမီးၽႂ်ၵမ်းလဵဝ်ဢႃႈ ၽိတ်းၵူႈၵေႃႉ။ ၵူၺ်းၵႃႈ ၽိတ်းၼမ် ၽိတ်းၵေႇ ၽိတ်းလဵၵ်ႉ ၽိတ်းယႂ်ႇ ၵႆႉၽိတ်းႁႃႉ ၼၢၼ်းၽိတ်းႁႃႉ ၸဵဝ်းၽိတ်းႁႃႉ ၵႆႉၽိတ်းႁႃႉ ဢၼ်ၼႆႉ မၼ်းယူႇတီႈလႂ်ၵူၺ်း။ ၵူၺ်းၵႃႈ ပေႃးႁဝ်းၽိတ်းယဝ်ႉၼႆၼႆႉ ႁဝ်းလူဝ်ႇႁူႉၵႄႈလိတ်ႈ။ ပေႃးၽိတ်းယဝ်ႉ ႁူႉၵႄႈလိတ်ႈၼႆ ပိူၼ်ႈႁွင်ႉၵူၼ်းၵျႃႉ ၵူၼ်းလႅတ်း။ ပေႃးၽိတ်းယဝ်ႉလႄႈ ဢမ်ႇႁူႉၵႄႈလိတ်ႈၼႆ ၽိတ်းယဝ်ႉၽိတ်းထႅင်ႈ တီႈၼၼ်ႈၼႆႉ မၼ်းတေၵႂႃႇပဵၼ်ၵူၼ်းမိူဝ်ႈၵူၼ်းလိူင်ႇဢႃႈ ၵူၼ်းလိူဝ်ႁိူဝ်ႇ။ ယဝ်ႉၵေႃႈ ၵွပ်ႈပိူဝ်ႈၽိတ်းယဝ်ႉလႄႈ ယင်းႁူႉယဝ်ႉလႄႈ ဢမ်ႇႁူႉၵႄႈလိတ်ႈၼႆ သမ်ႉဝႃႈ ဢမ်ႇဢွင်ႇမၢၼ်ၼႃႇၼေႃႈ။ ႁႃႈ ႁူႉပၼ်ဝၢင်းၶႂၢင်ႉ ႁဵတ်းသင်ၵေႃႈယဝ်ႉ လူဝ်ႇမေႃ လိုၼ်းသုတ်းမႃးယဝ်ႉ မၼ်းလူဝ်ႇမေႃပွႆႇ မေႃဝၢင်း။ မိူၼ်မၢၵ်ႇႁိၼ်ၵွၼ်ႈၼိုင်ႈၼႆႉ ပေႃးၺွပ်းၶိုၼ်ႈမႃး ၼၵ်းဢူဝ်ႈ ႁဝ်းႁူႉဝႃႈၼၵ်းဢူဝ်ႈၼႆ တိုၼ်းၵမ်ဝႆႉၵေႃႈ သွၼ်ႇဝႃႈမၼ်းပေႃးလႅတ်းၼႃႇၼေႃႈ။ မၼ်းလူဝ်ႇမေႃပွႆႇမေႃဝၢင်း မၼ်းၸင်ႇၵွႆႈတေလႆႈမဝ် ၼႃႇ။ ၶွတ်ႇယွတ်ႈထႅင်ႈၵမ်းၼႃႇ။ ၼိုင်ႈ ႁူႉၸၵ်းတူဝ်ၵဝ်ႇ၊ သွင် ႁူႉၶဝ်ႁူႉႁဝ်း၊ သၢမ် ႁူႉႁိုဝ်တႄႉ၊ သီႇ ႁူႉၽိတ်း ႁူႉၵႄႈလိတ်ႈ၊ ႁႃႈ ႁူႉပၼ်ဝၢင်းၶႂၢင်ႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။